မႂ်ႇသုင်ၶႃႈ ပီႈၼွင်ႉၸိူဝ်းသူင်သိူဝ်း လွင်ႈပၢႆးမွၼ်းၶႃႈၼႃႈ။ ၶလိပ်ႉဝီႇတီႇဢူဝ်ႇပွၼ်ႈၼႆႉ တေႁႂ်ႈပဵၼ်လၢႆးတွႆႇၵီႇတႃႇၶႃႈၼႃႈ၊ ပဵၼ်သၵေး ၼင်ႇႁိုဝ်ပေႃးလီ မိုဝ်းၶွၼ်သၢႆႉ မိုဝ်းၶွၼ်ၶႂႃ ႁႂ်ႈဝႆး လႄႈၵေႃႈ ႁႂ်ႈမၼ်းၺႃးၵၼ်လႆႈလီလီၼႃႈ။ လႄႈၵေႃႈ တေလႆႈယိပ်းၸိူင်ႉႁိုဝ် တေလႆႈတွႆႇၸိူင်ႉႁိုဝ်ၼႆ ၶႃႈမႃးၼႄပွတ်းတွၼ်ႈၼႆႉၶႃႈၼႃႈ။ တေပဵၼ်သၵေးတူဝ်ၼႆႉၶႃႈၼႃႈ၊ ႁဝ်းမႃးတူၺ်းၶႃႈ။ သဵင်ဢၼ်ၼႆႉၶႃႈ။ တူဝ်ၼႆႉၶႃႈၼႃႈ၊ တူဝ်ၼႆႉ ႁဵတ်းသင်လႄႈၼႆ မၼ်းတေလီထိုင်မိုဝ်း မၢႆဝႃႈ မိုဝ်းၶႂႃၵပ်းမိုဝ်းသၢႆႉၼႃႈ။ ပေႃးႁဝ်းႁႂ်ႈဝႆးၼႃႈ၊ ပေႃးႁဝ်းႁႂ်ႈဝႆးမႃး ပေႃးမိုဝ်းသၢႆႉ ၺႃးၵၼ် မိူဝ်ႈတီႈႁဝ်းၼဵၵ်း တီႈႁဝ်းႁႂ်ႈၼႆႉၵေႃႈ မၼ်းၵေႃႈမီးၵွၵ်းၵွၵ်းၵိၵ်းၵိၵ်းၼၼ်ႉၼႃႈ။ ႁဝ်းမႃးတူၺ်းလၢႆးယိပ်းပႅတ်ႇထွၼ်ႇၵၼ်ၼႃႈ။ လၢႆးယိပ်းပႅတ်ႇထွၼ်ႇၼႆႉ ဢၼ်ၶႃႈယိပ်းၼႆႉၵေႃႈ ပဵၼ်ၸိူင်ႉၼႆၶႃႈၼႃႈ၊ ပဵၼ်ၸိူင်ႉၼႆ။ ပႅတ်ႇထွၼ်ႇၼႆႉ မီးတီႈၼႆႈၼႃႈ၊ မီးတီႈၼႆႈၼႃႈ။ ႁဝ်းယိပ်းၸိူင်ႉၼႆ ၵေႃႈၼၼ်ႉၵေႃႈ ႁဝ်းဢဝ်ႁူဝ်မႆႉမိုဝ်းၵေႃႈ ႁဝ်းလီၵျၢင်ႉလၢႆးယိပ်းမၼ်းၼႆႉၵေႃႈ ႁဝ်းဢဝ်ႁူဝ်မႆႉမိုဝ်းတဵၵ်းၼႆႉၵေႃႈ ဢီးၶိုၼ်ႈၸိူင်ႉၼႆၼႃႈ။ ဢၼ်ၸိူင်ႉၼႆ ပေႃးႁဝ်းႁႂ်ႈဝႆး ႁႂ်ႈဢၢင်ႈမႃး ပဵၼ်ၸိူင်ႉၼႆၼႃႈ။ ၸိူင်ႉၼႆၵေႃႈ ႁဝ်းဢဝ်ပႅတ်ႇထွၼ်ႇသႂ်ႇၼႆႉၼႃႈ။ ၵေႃႈႁႂ်ႈတူၺ်း ပေႃးႁဝ်းႁႂ်ႈဝႆးဝႆးမႃးၼႆ ႁဝ်းတဵၵ်းလူင်း ဢီးၶိုၼ်ႈၸိူင်ႉၼႆၼႆ သတူၵ်ႉသဵင် တေပဵၼ်ၸိူင်ႉၼႆၼႃႈ။ ပေႃးႁႂ်ႈမႃးၸိူင်ႉၼႆၼႆၵေႃႈ ၶႂ်ႈႁႂ်ႈၺႃးၵၼ်ၼၼ်ႉၼႃႈၼႃႈ။ ပေႃးၺႃးၵၼ်ၼႆၵေႃႈ ဝႆးၵေႃႈမၼ်း လီဝႆးမႃး။ ယဝ်ႉၵေႃႈ ႁဝ်းႁႂ်ႈတူဝ်လႂ် ဢၼ်ႁဝ်းႁႂ်ႈၵႂႃႇၸွမ်းၵေႃႈ မႃးၼႃႈ သင်ႁဝ်းယိပ်းပႅတ်ႇထွၼ်ႇၺႃးၵၼ်ၼႆ မၢင်ပွၵ်ႈ ပေႃးႁဝ်းႁႂ်ႈသၢႆၼိုင်ႈၼႆၵေႃႈ ၵႂႃႇၺႃးသၢႆသွင်၊ သင်ႁဝ်းႁႂ်ႈသၢႆသီႇၼႆၵေႃႈ ၺႃးသၢႆသၢမ်ၼႆၵေႃႈ ပဵၼ်ၸိူင်ႉၼၼ်ၼၼ်ႉၼႃႈၼႃႈ။ ပွတ်းဢွၼ်ႇတွၼ်ႈၼႆႉၼႃႈ ႁဝ်းမႃးၼႄသၵေးတီႈဢၼ်ၶႃႈၼႄမိူဝ်ႈလဵဝ်ၼႆႉၼႃႈ။ ႁဝ်းမႃးတူၺ်းၵႂႃႇၵႂႃႇလွႆးလွႆးၵၼ်ၼႃႈ။ ၼိုင်ႈပိတ်ႉၶႃႈၼႃႈ၊ ၼိုင်ႈပိတ်ႉၼႆႉ တေမီးသီႇတူဝ်ၶႃႈၼႃႈ။ ႁဝ်းဝႃႈ ဝၼ်း ဢီး ဢႅၼ်ႇ ဢေႇ ၼႃႈ၊ ဝၼ်း ဢီး ဢႅၼ်ႇ ဢေႇ။ ႁဝ်းႁႂ်ႈၸွမ်းမႄႈထူၼ်ႈၼွင်ႉဢေႇ၊ ဢမ်ႇၼၼ်ၵေႃႈ ႁႂ်ႈၸွမ်းတႆႈပဵၼ် ဢဝ်ၶႃႁဝ်းလႄႈသင်ၼႃႈ တေပဵၼ် ဝၼ်း ဢီး ဢႅၼ်ႇ ဢေႇ ၼႆႉၼႃႈ၊ တူး ဢီး ဢႅၼ်ႇ ဢေႇ ၼႃႈ၊ ထရီး ဢီး ဢႅၼ်ႇ ဢေႇ ၼႃႈ၊ ၾူဝ်း ဢီး ဢႅၼ်ႇ ဢေႇ ၼႃႈ။ ဢဝ်ၸိူင်ႉၼႆၵေႃႈ ၼိုင်ႈပိတ်ႉႁဝ်းမီးသီႇတူဝ်ၼၼ်ႉၼႃႈၼႃႈ။ ဢဝ်မႃးတူၺ်းၶႃႈ။ ၼႆႉပိတ်ႉထီႉၼိုင်ႈၼႃႈ၊ ပိတ်ႉထီႉသွင်၊ ပိတ်ႉထီႉသၢမ်ၼႃႈ၊ ပိတ်ႉထီႉသီႇၼႃႈ။ ဢဝ်မႂ်ႇၶႃႈ။ ၼႆႉၼႃႈ ပဵၼ်သတူၵ်ႉၸိူင်ႉၼႆ ႁဝ်းမႃးဢၢၼ်ႇတူၺ်း။ ဝၼ်း ဢီး ဢႅၼ်ႇ ဢေႇ၊ တူး ဢီး ဢႅၼ်ႇ ဢေႇ ၼႃႈ၊ ထရီး ဢီး ဢႅၼ်ႇ ဢေႇ၊ ၾူဝ်း ဢီး ဢႅၼ်ႇ ဢေႇ ၼႃႈ၊ ဝၼ်း ဢီး ဢႅၼ်ႇ ဢေႇ။ ၵႂႃႇၶိုၼ်းထႅင်ႈၵမ်းၶႃႈ။ သင်ႁဝ်းလႆႈၸိူင်ႉၼႆယဝ်ႉၼႆၵေႃႈ ႁဝ်းၵေႃႈပွၵ်ႈၶိုၼ်းၵၼ်ၼႃႈ၊ ပွၵ်ႈၶိုၼ်းၵေႃႈ ႁႂ်ႈၸိူင်ႉၼႆ ၼႆႉ ဝၼ်း ဢီး ဢႅၼ်ႇ ဢေႇ ၼႃႈ။ ႁဝ်းၵေႃႈပွၵ်ႈၶိုၼ်း။ ႁဝ်းႁႂ်ႈလူင်းႁႂ်ႈၶိုၼ်ႈၼႃႈ ၼိုင်ႈပွၵ်ႈ။ ၼႆႉတီႈႁဝ်းၼႃႈ ႁဝ်းၶႂ်ႈၵႂႃႇၵေႃႈ ဝၼ်းလႂ်သဵင်တီႈ ပေႃးႁဝ်းလႆႈယဝ်ႉၼႆၵေႃႈ ႁဝ်းၶႂ်ႈၵႂႃႇတီႈလွၵ်းမၼ်း ၸိူင်ႉႁိုဝ်ၵေႃႈလႆႈၼႃႈ။ ႁဝ်းၶိုၼ်းမႃးႁႂ်ႈတူၺ်းထႅင်ႈၵမ်းၶႃႈ။ သင်ႁဝ်းလႆႈၸိူင်ႉၼႆ ၼိုင်ႈဢွၵ်ႉထႅတ်ႉၼႃႈ မီးတီႈႁဝ်းၵျၢင်ႉၼႃႈ ၽႂ်ၵျၢင်ႉၵေႃႈ မၼ်းလႅၼ်ႇၼၼ်ႉၼႃႈ လၢႆးၵႂႃႇလႆႈၵႂႃႇၸိူင်ႉၼႆ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ ဢွၵ်ႉထႅတ်ႉၼိုင်ႈၼႃႈ။ သင်ႁဝ်းၺႃးတီႈၼႆႈ ႁဝ်းလီၶၢႆႉမႃးထႅင်ႈတီႈၼႆႈၼႃႈ လၢႆးႁႂ်ႈမၼ်းပဵၼ်ၸိူင်ႉၼႆ။ မႃးထိုင်တီႈၼႆႈဢေႃႈ ၵမ်းၼႆႉ ၼႆႉၼႃႈ ၼိုင်ႈၼႃႈ ဝၼ်း ဢီး ဢႅၼ်ႇ ဢေႇ၊ ထူး ဢီး ဢႅၼ်ႇ ဢေႇ ၼႃႈ၊ ထရီး ဢီး ဢႅၼ်ႇ ဢေႇ၊ ၾူဝ်း ဢီး ဢႅၼ်ႇ ဢေႇ။ ၵႂႃႇၶိုၼ်းၼိုင်ႈ ယဝ်ႉၵေႃႈ ပွၵ်ႈၶိုၼ်းၶႃႈၼႃႈ။ ပေႃးၸိူင်ႉၼႆၵေႃႈ ပွၵ်ႈၶိုၼ်းတီႈၵဝ်ႇၼႃႈ။ ၵႂႃႇၶိုၼ်းထႅင်ႈၵမ်းၶႃႈ။ ၼႃႇ ပွၵ်ႈၶိုၼ်းၼႃႇ။ ႁဝ်းဢဝ်ပဵၼ်ပွတ်းဢွၼ်တၢင်းၵွၼ်ႇၵေႃႈလႆႈၶႃႈၼႃႇ။ ဢၼ်ၼႃႇ ဝႃႈပဵၼ်ပွတ်း မၼ်းပဵၼ်ၸိူင်ႉႁိုဝ်ၼႆၵေႃႈ ပေႃးႁဝ်းလႆႈတီႈၼႆႈၵေႃႈ ႁဝ်းၶုၵ်းၼႆၼႃႇ။ ၼႆၶႃႈ။ ပွၵ်ႈၶိုၼ်းၶႃႈ။ ၼႃႇ ႁႂ်ႈၶိုၼ်းထႅင်ႈၵမ်းၶႃႈ ၵဝ်ႈသုတ်းပၢႆ ႁဝ်းပွၵ်ႈၶိုၼ်း။ ႁဵတ်းသင်လႄႈ ႁဝ်းလူဝ်ႇၵျၢင်ႉဝႆႉၼႃႇ သၵေးၼႆႉၵေႃႈ ပေႃးႁဝ်းႁႆႇမႃးၼႆ ၵႂၢမ်းတီႈမႂ်ႇမႂ်ႇလႆႈသင် ၵႂၢမ်းတီႈႁဝ်းႁႆႇ ဢိၼ်ႇၾူဝ်ႇဝႆႉမႃးၼႃႇ ဢိၼ်ႇၾူဝ်ႇဝႆႉၼႆႉ မၼ်းၸိူင်ႉၼႆ မၢင်ပွၵ်ႈၼႆႉ ၵႂၢမ်းႁဝ်းဢမ်ႇယၢမ်ႈယိၼ်းမႃးၼႆ သင်ဝႃႈ မိူဝ်ႈလဵဝ်ၼႆႉ ပဵၼ်ၵရုပ်ႉၼႂ်းသီႇၼႆၵေႃႈ ႁဝ်းလူဝ်ႇတွႆႇဝႆႉ သၵေးၸိူင်ႉၼႆ မၢင်ပွၵ်ႈႁဝ်းလႆႈသႂ်ႇ ၵႂၢမ်းၼႆႉ မၢင်ပွၵ်ႈၼႆႉ ႁႆႇၼိူဝ်သိၼ်ႇ ႁႆႇၼိူဝ်ၶဵင်ႇၶူင်ႇၸၢၵ်ႈလႆႈသင် ပေႃးႁဝ်းႁဵတ်းဢရိင်းမႃးလႆႈသင်ၼႆ ႁဝ်းလူဝ်ႇႁူႉသၵေး ႁဝ်းလူဝ်ႇႁႆႇၼႃႇ။ သင်ႁဝ်းဢမ်ႇလႆႈၸိူင်ႉၼႆ မၢင်ပွၵ်ႈၼႆႉ ႁဝ်းႁႃဢၢႆႇတီႇယႃႇ မၼ်းဢမ်ႇလႆႈၼႃႇ မၢင်ၸိူင်ႉဝႃႈ ၵႂၢမ်းၼႆႉ မၼ်းၸိူင်ႉ ပေႃးသီႇႁဝ်းမီးသင် ၸဝ်ႈႁႆႇလွင်းၵွတ်ႇပၼ်ၶႃႈလႃႈၼႆ ပေႃးသီႇႁဝ်းၼႆႉမႃး တီႈမႂ်ႇၼႃႇ ပေႃးတီႈမႂ်ႇၼႃႇ မႃးဢေႇမႂ်ႇၼႃႇ ၼႆၵေႃႈ ႁဝ်းႁႆႇၼႃႇ ႁဝ်းႁႆႇ ပေႃးပႃးတီႈသွင် မႃးပဵၼ်တီႈမႂ်ႇၼႃႇ ၼႆၵေႃႈ ဢဝ်ၸိူင်ႉၼႆၵေႃႈ ႁဝ်းႁႃၼႃႇ ၸိူင်ႉၼႆတႄႉၵေႃႈ ၼၼ်ႉတေပဵၼ် ဢိၼ်ႇၾူဝ်ႇဝႆႉမႃး မၢင်ပွၵ်ႈၼႆႉ ႁဝ်းလူဝ်ႇလႆႈႁဵတ်းဢရိင်းပၼ်ၼၼ်ႉၼႃႇ မၢင်ပွၵ်ႈၼႆႉ ႁဝ်းၵႂႃႇတွႆႇၼိူဝ်ၶဵင်ႇၼႆၵေႃႈ ႁဝ်းၵႂၢမ်းႁဝ်းဢမ်ႇယၢမ်ႈႁူႉၼႆၵေႃႈ မၼ်းၵေႃႈဢမ်ႇၸႂ်ႈၼႃႇ မၼ်းမိူၼ်ၸိူင်ႉဝႃႈ ႁဝ်းၵေႃႈဢမ်ႇယၢမ်ႈယိၼ်းၼႆ ပွၵ်ႈၼႆႉ ႁဝ်းလူဝ်ႇဢဝ်သၵေးၸိူင်ႉၼႆၸွႆႈၼႃႇ ပေႃးၸွႆႈၸိူင်ႉၼႆၼႆၵေႃႈ လၢႆးၵႂႃႇမိုဝ်းႁဝ်းလႆႈသင် လၢႆးၸိူင်ႉၼႆ ၶႂ်ႈႁႂ်ႈမၼ်းပဵၼ်တီႈယူႇမၢၼ်ႇၼၼ်ႉၼႃႇၼႃႇ။ မၼ်းဢမ်ႇၸႂ်ႈဝႃႈ ဢၼ်ၼႆႉဢၼ်လဵဝ်ၼၼ်ႉၼႃႇၼႃႇ ဢၼ်မိူၼ်ၸိူင်ႉဝႃႈ ၶႃႈၶႂ်ႈဝႃႈတႄႉၵေႃႈ ပေႃးၶႂ်ႈႁႂ်ႈမၼ်းၵႅင်ႉမိုဝ်းတႄႉၵေႃႈ မိူၼ်ၸိူင်ႉၵီးတီႈၼႂ်းၶလိပ်ႉတီႈၶႃႈၼႄဝႆႉၼႃႇ သၵေး မိူၼ်ၸိူင်ႉဝႃႈ မႆႈၸႃႇလႆႈသင် မႆႈၼႃႇလႆႈသင်ၼႆ မိူၼ်ၸိူင်ႉဝႃႈ ၸီႇၼႆၼႃႇ ပေႃးမႆႈၸႃႇၼႆၵေႃႈ ပဵၼ်ၸိူင်ႉၼႆ။ သင်ႁဝ်းတဵၵ်း သင်ႁဝ်းႁဵတ်းၸိူင်ႉၼႆၵေႃႈ ပဵၼ်လၢႆးၵႅင်ႉမိုဝ်းယဝ်ႉၵေႃႈ ၶဵင်ႇသၢႆ ၶဵင်ႇသင်ၼႆၵေႃႈ ႁဝ်းႁဵတ်းလႆႈမူတ်းၼႃႇ မိူၼ်ၸိူင်ႉမႆႈၸႃႇ မႆႈၼႃႇၸိူင်ႉၼႆ မၼ်းၵေႃႈလႆႈမူတ်းၼႃႇ မိူၼ်ၸီႇမႆႈၼႃႇ။ ဢဝ်ပဵၼ်ၸိူင်ႉၼႆၼႃႇ ပဵၼ်ၸိူင်ႉၼႆ ပေႃးႁဝ်းႁဵတ်းဢဝ်ၼႆၵေႃႈ ပေႃးႁဝ်းၵႅင်ႉတိၵ်းတိၵ်းၼႆၵေႃႈ မၼ်းတၢင်ႇလႆႈမူတ်းၶႃႈၼႃႇ မၼ်းၶႃႈ ၵီးယႃႈ တူဝ်ၼူတ်ႉမၼ်းၽဵၼ်ႈၼႃႇ သၢႆမၼ်းမႃးၼႃႇ ၸိူင်ႉၼႆ ပေႃးႁဝ်းႁဵတ်းၼႆ ႁူႁဝ်းၵေႃႈလီမိုတ်ႈမႃးၼႃႇ ပေႃးႁဝ်းမိုတ်ႈၼႆၵေႃႈ မၼ်းၵေႃႈလီလႅၼ်ႇ ပေႃးလႅၼ်ႇမႃးၼႆၵေႃႈ သၵေးလွၵ်းႁဝ်းၸိူင်ႉၼႆ ႁဝ်းလႆႈမႃးၼႆၵေႃႈ ဢၼ်ၼႆႉ ဢယေးယႂ်ႇၼႃႇ ဢယေးယႂ်ႇ မၼ်းပဵၼ်ပိူင်မၼ်းတႄႉတႄႉ ပိုၼ်ႉမၼ်းၼႃႇ။ မၢင်ၵေႃႉၵေႃႈထၢမ်မႃးဝႃႈ ႁဵတ်းသင်လႄႈ ဢမ်ႇသွၼ်ၵႂၢမ်း ႁႂ်ႈပဵၼ်ပုၵ်ႈ၊ ပေႃးသွၼ်ၵႂၢမ်းၼႆၵေႃႈ ပုၵ်ႈလႂ်ပုၵ်ႈၼၼ်ႉၼႃႇ။ ပေႃးႁဝ်းလႆႈသၵေးၸိူင်ႉၼႆၵေႃႈ ဝၼ်းတၢင်းၼႃႈၼႆႉ ႁဝ်းလူဝ်ႇလႆႈၸႂ်ႉၼႃႇ။ ဢေႃႈ ၼႂ်းၵီးသီႇ ၵီးၸီႇၼႆႉ သၵေးမၼ်း မၼ်းၵေႃႈၸႂ်ႉလႆႈၵူႈတီႈၵမ်းလဵဝ်ၶႃႈၼႃႇ။ ဢၼ်ၶႃႈတႅမ်ႈၼၼ်ႉၵေႃႈ ယဝ်ႉၵေႃႈ ဢၼ်ၶႂ်ႈႁႂ်ႈႁဵတ်းမိူၼ်ၸိူဝ်းၵႂၢမ်းသူဝ်ႇလူဝ်ႇလႆႈသင်ၼႆၵေႃႈ ၶႃႈႁဵတ်းပဵၼ်ပွတ်းဝႆႉၼႃႇ။ ယဝ်ႉၵေႃႈ ၶႂ်ႈႁႂ်ႈသွၼ်ဢိၼ်ႇထရူဝ်ႇဝႃႈ ၼႂ်းတီႈသူဝ်ႇလူဝ်ႇၼႆႉၶႃႈ ၶႃႈႁဵတ်းပဵၼ်ပွတ်း ပဵၼ်ပွတ်းဝႆႉၼႃႇ။ ၶလိပ်ႉတွၼ်ႈၼႆႉတႄႉၵေႃႈ မၼ်းပဵၼ်လၢႆးႁႆႇသၵေးၼႃႇ။ ယႃႇလိုမ်း ၼႂ်းၶျွင်ႈယူႇထုပ်ႉၵၼ်ၼေႃႈ။ သင်ပီႈၼွင်ႉၶဝ် ၶႂ်ႈပၼ်ဢဵၼ်ပၼ်ႁႅင်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉၼႃႇ။ ႁေႃၼမ်ႉသၢႆ သတူႇတီႇဢူဝ်ႇၶႃႈ။ ပွတ်းတွၼ်ႈၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။